မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈၶႃႈတင်းသဵင်ႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းၸမ် 3 ပီၼႆႉ ဝၢၼ်ႈမိူင်းၵေႃႈ ပႆႇၼိမ်သဝ်း ၶၼ်ၶဝ်ႈၶၼ်ၵုၼ်ႇ ၶၼ်ၼမ်ႉမီႇၼမ်ႉမၼ်းၸိူဝ်းၼႆႉၵေႃႈ ပုင်ႈၶိုၼ်ႈမႃးပဵၼ်လၢႆပုၼ်ႈ။ ၼႆႉတုမ်ႉတိူဝ်ႉထိုင်ၵူၼ်းမိူင်း မိူၼ်ၼင်ႇ ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း ၸိူဝ်းႁဵတ်းၵၢၼ်ၵႃႉၶၢႆၶဝ် ၸိူဝ်းၶဝ်မီးလွင်ႈမုင်ႈမွင်းဝႆႉၸိူင်ႉႁိုဝ် ၶႂ်ႈႁႂ်ႈဝၢၼ်ႈမိူင်းလီၶိုၼ်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ၶႂ်ႈႁႂ်ႈမၼ်းလူင်းၶိုၼ်း မိူၼ်ၸိူင်ႉမိူဝ်ႈဝၢၼ်ႈၼၼ်ႉၼႃႇၼႃႇ။ ပေႃးဝႃႈမၼ်းလူင်းၶိုၼ်း မိူၼ်ၸိူင်ႉမိူဝ်ႈဝၢၼ်ႈလႄႈၵေႃႈ ႁဝ်းၵႃႉၶၢႆၵေႃႈ မၼ်းငၢႆႈ။ ပိူၼ်ႈၵေႃႈ ပေႃးဝႃႈပိူၼ်ႈတေသိုဝ်ႉၵိၼ်ႁဝ်း မိူၼ်ၸိူင်ႉ 300 500 ၼိုင်ႈၵူမ်း ၸိူင်ႉၼႆၵေႃႈ ပိူၼ်ႈၵေႃႈတေဢမ်ႇပေႃး မိူၼ်ၸိူင်ႉ ဢမ်ႇပေႃးၶၢမ်ႇၸႂ် ဢမ်ႇပေႃးယၢပ်ႇၸႂ်ၼၼ်ႉၼႃႇၼေႃႈ။ တေႃႈလဵဝ်ၼႆႉ ဢီႈသင်ၵေႃႈၶိုၼ်ႈၼႆ ပိူၼ်ႈၵေႃႈလႆႈယွမ်းလိူတ်ႈယွမ်းၸႂ်ႉယွမ်းၸၢႆႇ ၵူႈၽၢႆႇၽၢႆႇ ၸိူင်ႉၼၼ်ၼႃႇ။ ပေႃးဝႃႈဝၢၼ်ႈမိူင်းလီမႃးၼႆၵေႃႈ မိူၼ်ၸိူင်ႉဝႃႈ ၵႂႃႇၵႂႃႇမႃးမႃးၵေႃႈ မၼ်းတေငၢႆႈ။ ယဝ်ႉၵေႃႈ ပေႃးဝႃႈၵုၼ်ႇလူင်းဝႃႈ သင်လူင်းဝႃႈ ၸိူင်ႉၼႆၵေႃႈ မိူၼ်ၸိူင်ႉတၢင်းယူႇတၢင်းသဝ်းႁဝ်းၵေႃႈ တေငၢႆႈမႃး ႁဵတ်းသင်ၼႆ မိူၼ်ၸိူင်ႉ ပေႃးဝႃႈတေႃႈလဵဝ်ၵုၼ်ႇၶိုၼ်ႈၼႆ ပေႃးတၼ်းတၼ်း ပိူၼ်ႈတေသိုဝ်ႉၵေႃႈ ပိူၼ်ႈၶူဝ်းၸႂ်ႉၶူဝ်းတိုဝ်း မၢင်မဵဝ်းၵေႃႈ ပိူၼ်ႈတေဢမ်ႇတိုဝ်းဢႃႈၼႃႇ။ ၵွပ်ႈၼၼ်လူး မိူၼ်ၸိူင်ႉဝႃႈ တၢင်းယူႇတၢင်းၵိၼ်ႁဝ်းၵေႃႈ မၼ်းတေငၢႆႈမႃးၽွင်ႈ ၸိူင်ႉၼၼ်ၼေႃႈ။ ၼႆႉတႄႉၵေႃႈ ၵူၼ်းမိူင်းႁဝ်းတင်းမူတ်းၵေႃႈ တေႁူႉၵၼ်ၼႃႇၼေႃႈ ဝႃႈၼေႃႈ ပေႃးဝၢၼ်ႈမိူင်းလီၵေႃႈ ၵူၼ်းမိူင်းႁဝ်းၵေႃႈ တေလႆႈလီ တေလႆႈၵတ်းယဵၼ်သိူဝ်းသႃႇ တေလႆႈႁႃၵိၼ်လဵင်ႉတွင်ႉငၢႆႈ လွင်ႈၵႂႃႇလွင်ႈပႆလွင်ႈမႃးၵေႃႈ ၵႃႉၵႃႉၶၢႆၶၢႆ ၶဝ်ႈဢွၵ်ႇၵၼ်ၵေႃႈ မၼ်းၵေႃႈ ဢမ်ႇမီးလွင်ႈယၢပ်ႇၽိုတ်ႇသင်ၼၼ်ႉၼႃႇၼေႃႈ ဝႃႈၼေႃႈ တေလႆႈၵတ်းယဵၼ်ၵၼ်။ ႁဝ်းမုင်ႈမွင်းႁႂ်ႈ ၵူၼ်းမိူင်းႁဝ်းလႆႈၵတ်းယဵၼ်ၼႆႉ ႁႂ်ႈဝၢၼ်ႈမိူင်းၸဵဝ်းလီသေၵမ်းၼႆႉ ႁဝ်းမုင်ႈမွင်းၸိူင်ႉၼၼ်ၵူၺ်းၼင်ႇၵဝ်ႇၼေႃႈ ဝႃႈၼေႃႈ။ ႁႂ်ႈၶၼ်ၵုၼ်ႇၸွႆႈလူင်းဢႃႈ။ ပေႃးဝၢၼ်ႈမိူင်းလီမႃးၵေႃႈ ၶၼ်ၵုၼ်ႇၵေႃႈၸၢင်ႈလူင်းမႃးၼၼ်ႉၼႃႇၼေႃႈ ဝႃႈၼေႃႈ။ မုင်ႈမွင်းတႄႉ တၢင်းမုင်ႈမွင်းတႄႉၵေႃႈ ၶႂ်ႈႁႂ်ႈမၼ်းမိူၼ်ၶိုၼ်းၸိူင်ႉမိူဝ်ႈၵူႈပွၵ်ႈၼၼ်ႉၼႃႇၼေႃႈ။ ၶၼ်ၵုၼ်ႇမိူဝ်ႈလဵဝ်ၼႆႉ ႁႂ်ႈၶၼ်ၵုၼ်ႇမၼ်း ႁႂ်ႈယွမ်းၶိုၼ်ႈလူင်း သင်ဝႃႈတႄႉၵေႃႈ ယွမ်းၶိုၼ်ႈလူင်းၼႆၵေႃႈ တၢင်းမုင်ႈမွင်း လႄႈဝႃႈ ၵူၼ်းၵူႈၵေႃႉၶႃႈၼႃႇ။ တႄႇဝႃႈ ဢမ်ႇပဵၼ်လႆႈသေတႃႉၼႆၵေႃႈ လီပိုတ်ႇပၼ်ဝႃႈ တႃႇပၢႆးမၢၵ်ႈမီးႁဝ်း ႁႂ်ႈၵႃႉၶၢႆ ႁႂ်ႈမၼ်းငၢႆႈလီၵႂႃႇ ၸိူင်ႉၼၼ်ၼႆ ႁဝ်းၵေႃႈတေၽဵင်ႇပဵင်းၵႂႃႇၵၼ်။ ဢၼ်တီႈမႄႈၸဝ်ႈႁိူၼ်းၵေႃႉၼႆႉတႄႉၵေႃႈ လွင်ႈၼႂ်းသွင်ၽႆးၼၼ်ႉၼႃႇၼေႃႈ ၵၢၼ်တီႈဝႃႈႁဝ်း ၼႂ်းလွင်ႈၽၵ်း လွင်ႈယိူဝ်ႈႁဝ်းၸိူဝ်းၼႆႉၵႂႃႇၼႆ မၼ်းၵေႃႈတေ ႁဝ်းၵေႃႈ လႆႈတိၼ်တွၼ်းၸိူင်ႉၼႆၼၼ်ႉၼႃႇ။